မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30၊ 3 လိူၼ် ပီ 2025 ဝၢႆးသေ ဢိင်သၼ်ႇယွင်ႈ ပေႃးႁိုင်သင် ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၵႂႃႇပွႆႇမၢၵ်ႇသႂ်ႇ တပ်ႉထၼုၶဝ် ႁဵတ်းႁႂ်ႈၵူၼ်းသိုၵ်းလႆႈလူႉတၢႆ။ ဝၼ်းထီႉ 28၊ 3 လိူၼ် ပီ 2025 ယၢမ်းၵၢင်ဝၼ်း ဝၢႆးသေ ဢိင်သၼ်ႇ 2-3 မိၼိတ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၵႂႃႇပွႆႇမၢၵ်ႇသႂ်ႇ တပ်ႉထၼုၶဝ် ႁဵတ်းႁႂ်ႈၼၢင်းႁၢၼ်ႁူၵ်းၵေႃႉ လႄႈ သိုၵ်းႁၢၼ်ၵေႃႉၼိုင်ႈ လႆႈလူႉတၢႆ ဝႃႈၼႆ။ ၽွင်းတိုၵ်ႉပဵၼ်ၽေးသၽႃႇဝယူႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တိုဝ်ႉတၢင်းမၼ်းသေ ဢဝ်ႁိူဝ်းမိၼ်ၶဝ် ၵႂႃႇပွႆႇမၢၵ်ႇသႂ်ႇ ၸုမ်းယိပ်းၵွင်ႈၵၢင်ႇ ၼႂ်းၸႄႈဝဵင်းၼွင်ၶဵဝ် ႁဵတ်းႁႂ်ႈလႆႈလူႉတၢႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ၼႂ်းပီ 2021 ယဝ်ႉ ၸုမ်းယိပ်းၵွင်ႈၵၢင်ႇထၼုၶဝ်ၵေႃႈ လႆႈၵိူတ်ႇၶိုၼ်ႈမႃး ၼႂ်းပၢင်တိုၵ်း 1207 ၶဝ်လႆႈၶဝ်ႈတိုၵ်းပႃး ၼႂ်းၸိုင်ႈတႆးပွတ်းႁွင်ႇ လႄႈ မိူင်းတႆးပွတ်းၸၢၼ်း ၸိူဝ်းၼႆႉယူႇယဝ်ႉ။ ၽွင်းတိုၵ်ႉပဵၼ်ၽေးသၽႃႇဝ ၼႂ်းၸႄႈဝဵင်းၼွင်ၶဵဝ်ယူႇၸိူဝ်းၼႆႉ ပေႃးပဵၼ်လႆႈတႄႉ ယႃႇပေၸုတုမ်ၵၼ်ၼမ်ၼႃလႃႈ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တေဢဝ်ႁိူဝ်းမိၼ် ၵႂႃႇပွႆႇမၢၵ်ႇသႂ်ႇမိူဝ်ႈလႂ်တႄႉ ဢမ်ႇႁူႉလႆႈ ဝႃႈၼႆ။ သိုပ်ႇသေၼႆႉ မီးၼွင်လႆႈ ၽိတ်ႈမွၵ်ႇၶႄႇ လႄႈ ရတ်ႉသျႃး ၶဝ်ႈမႃးၸွႆႈထႅမ် ၵူၼ်းထူပ်းၽေး ၼႂ်းမိူင်းမၢၼ်ႈ။ ဢိင်သၼ်ႇ ၼႂ်းဝၼ်းထီႉ 28၊ 3 လိူၼ် ပီ 2025 မီးလွင်ႈတုမ်ႉတိူဝ်ႉ သၽႃႇဝႁိမ်းႁွမ်း ပႃးၸဵမ်ႁိူၼ်းယေး ဝတ်ႉဝႃးၽႃသိူဝ် တီႈယူႇတၢၼ်းသဝ်းၵူၼ်းတင်းၼမ် ႁဵတ်းႁႂ်ႈၵူၼ်းလႆႈလူႉတၢႆထႅင်ႈယူႇယဝ်ႉ။ ၸုမ်းၸွႆႈထႅမ်ၵူၼ်းထူပ်းၽေး မိူင်းယူႇၼၢၼ်ႇ 37 ၵေႃႉ ဢွၵ်ႇမႃးၼႂ်းဝၼ်းထီႉ 29၊ 3 လိူၼ် ပီ 2025 ယၢမ်းၵၢင်ၼႂ် 6 မူင်း တီႈဝဵင်းၵုမ်မိၼ်း ဝႃႈၼႆ။ မိူဝ်ႈၼႆႉၵူၺ်းၼင်ႇၵဝ်ႇ ၽၢႆႇတၢင်းမိူင်းရတ်ႉသျႃးၶဝ်ၵေႃႈ တေပွႆႇၵူၼ်းၶဝ်မႃး တွၼ်ႈတႃႇတေၸွႆႈၵူၼ်းထူပ်းၽေးယူႇယဝ်ႉ။ ၽေးဢိင်သၼ်ႇ ၼႂ်းမိူင်းမၢၼ်ႈ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇၸွႆႈထႅမ်လႆႈထိုင်တီႈယဝ်ႉလႄႈ ၸင်ႇလႆႈႁွင်ႉတၢင်းၼွၵ်ႈမိူင်း ၶဝ်ႈမႃးၸွႆႈထႅမ်ယူႇယဝ်ႉ။ ဢိင်သၼ်ႇ ၼႂ်းဝၼ်းထီႉ 28၊ 3 လိူၼ် ပီ 2025 ဢၼ်တႄႇတီႈတိူင်းၸႄႈၵႅင်း မီးလွင်ႈတုမ်ႉတိူဝ်ႉ သၽႃႇဝႁိမ်းႁွမ်း ပႃးၸဵမ်တီႈယူႇတၢၼ်းသဝ်း ထိုင်မႃးဝၼ်းထီႉ 29၊ 3 လိူၼ် ပီ 2025 ၸုမ်းၸွႆႈထႅမ်ၵူၼ်း မိူင်းသိင်ႇၵပူဝ်ႇ၊ မိူင်းၶႄႇ၊ မိူင်းထႆးဝၢၼ်ႇ၊ မိူင်းဢိၼ်းတီးယႃး၊ ရတ်ႉသျႃးၶဝ်ၸိူဝ်းၼႆႉ တေပွႆႇၵူၼ်းမႃးၸွႆႈထႅမ်ယဝ်ႉ။ ၸုမ်းၸွႆႈထႅမ်ၵူၼ်းထူပ်းၽေးသၽႃႇဝ 37 ၵေႃႉ မိူင်းယူႇၼၢၼ်ႇ ၽႅဝ်မႃးတိူင်းတႃႈၵုင်ႈ ၼႂ်းဝၼ်းထီႉ 29၊ 3 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ။ မိူဝ်ႈၼႆႉၵူၺ်းၼင်ႇၵဝ်ႇ ၸုမ်းၸွႆႈထႅမ်ၵူၼ်းထူပ်းၽေး မိူင်းဢိၼ်းတီးယႃးၶဝ်ၵေႃႈ လႆႈၸွႆႈထႅမ်မႃး ႁႅင်းၵူၼ်းလႄႈၶူဝ်းၶွင် ၸိူင်ႉၼင်ႇ ၽႃႈဝႂ်မူၵ်းၵႃႇ ပႃးၸဵမ်ၶိူင်ႈမူတ်းသႂ် သႅင်လႅတ်ႇ ပႃးၸဵမ်ၶဝ်ႈၼမ်ႉတၢင်းၵိၼ် လႆႈဢၢပ်ႈပၼ်တီႈၽွင်းလူင်တိူင်းတႃႈၵုင်ႈ ဝႃႈၼႆယဝ်ႉ။ ၸုမ်းၸွႆႈထႅမ်ၵူၼ်းထူပ်းၽေးသၽႃႇဝ မိူင်းသိင်ႇၵပူဝ်ႇၶဝ်ၵေႃႈ လႆႈဢဝ်ႁႅင်းၵူၼ်း 80 ၵေႃႉ ၶဝ်ႈမႃးၸွႆႈထႅမ် ပႃးၸဵမ်မႃလႄႈ ၶိူင်ႈၸၢၵ်ႈၶိုတ်းၵၢပ်ႈ တွၼ်ႈတႃႇတေမႃးၸွႆႈထႅမ်ယူႇယဝ်ႉ ဝႃႈၼႆ။ မိူင်းရတ်ႉသျႃးၶဝ်ၵေႃႈ ဢဝ်ႁႅင်းၵူၼ်း 120 ၵေႃႉ ပႃးၸဵမ်မႃလႄႈ ၶိူင်ႈၸၢၵ်ႈၶိုတ်းၵၢပ်ႈ တွၼ်ႈတႃႇတေမႃးၸွႆႈထႅမ် တီႈမိူင်းမၢၼ်ႈၼႆႉ ၶီႇႁိူဝ်းမိၼ်မႃးသွင်လမ်း ဝႃႈၼႆ။ မိူင်းထႆးဝၢၼ်ႇၶဝ်ၵေႃႈ ဢဝ်ႁႅင်းၵူၼ်း 126 ၵေႃႉ ပႃးတင်းၶိူင်ႈၵမ်ႉၵႅမ် တွၼ်ႈတႃႇတေမႃးၸွႆႈထႅမ်ယူႇယဝ်ႉ။ မိူင်းထႆးဝၢၼ်ႇ တွၼ်ႈတႃႇတေၶဝ်ႈမႃးၸွႆႈၵူၼ်းထူပ်းၽေး ၼႂ်းမိူင်းမၢၼ်ႈၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ၶႂၢင်ႉပၼ် ဢမ်ႇၶႂၢင်ႉပၼ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းလီလီ ဝႃႈၼႆ။ လူင်ပွင်ၸိုင်ႈဢမေႇရိၵၢၼ်ႇၶဝ်ၵေႃႈ တေၸွႆႈထႅမ်ၵူၼ်းထူပ်းၽေးသၽႃႇဝဢိင်သၼ်ႇယူႇ ယၢမ်းလဵဝ် ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇၸွႆႈထႅမ်လႆႈ ၵူၼ်းၸိူဝ်းထူပ်းၽေးသၽႃႇဝႁိမ်းႁွမ်း တီႈဢၼ်ၸမ်တီႈသုတ်းၸိူဝ်းၼၼ်ႉ ဝႃႈၼႆ။ ယွၼ်ႉပိူဝ်ႈဢိင်သၼ်ႇသေ မိၼ်းဢွင်ႇလၢႆႇ မီးတိုဝ်ႉတၢင်းလီ တွၼ်ႈတႃႇတေႁွင်ႉၶႄႇ လႄႈ ရတ်ႉသျႃး ၶဝ်ႈမႃးၼႂ်းမိူင်း တွၼ်ႈတႃႇတေပူၵ်းပွင်ပၼ်ၵမ်းသိုဝ်ႈယူႇယဝ်ႉ။ လွၵ်းလၢႆးပၢႆးတိုၵ်း ပႃးၸဵမ်ၵၢၼ်သိုၵ်း မိၼ်းဢွင်ႇလၢႆႇ မီးလွင်ႈလိင်ႉလႅၼ်တင်းၼမ်။ သင်ဝႃႈ မိၼ်းဢွင်ႇလၢႆႇ ဢဝ်တိုဝ်ႉတၢင်းၸိူဝ်းၼႆႉသေ ႁဵတ်းၵၢၼ် ပေႃးဝႃႈၼႆၸိုင် ၼႂ်းမိူင်းၼႆႉ တေသုၵ်ႉယုင်ႈၵဝ်းဢူၼ်ထႅင်ႈယူႇယဝ်ႉ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇတဵမ်ထူၼ်ႈ ၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။